မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 11 လိူၼ်ထူၼ်ႈ 10 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ႁိူဝ်းမိၼ်သိုၵ်းမၢၼ်ႈၼၼ်ႉ ၶဝ်ႈပွႆႇမၢၵ်ႇလူင်းသႂ်ႇ TNLA ၶဝ်ထႅင်ႈ တီႈၼႂ်းၸႄႈဝဵင်းမိူင်းမိတ်ႈၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၵဵဝ်ႇလွင်ႈၼႆႉၼႆႉၶႃႈၼေႃႈ မိူဝ်ႈဝႃးၼႆႉ ႁိူဝ်းမိၼ်သိုၵ်းမၢၼ်ႈ သူင်ႇၶိူင်ႈမိၼ်တိုၵ်း ပွႆႇမၢၵ်ႇသႂ်ႇ TNLA တီႈႁိမ်းဝၢၼ်ႈဢွင်ႇမေႇ ၸႄႈဝဵင်းမိူင်းမိတ်ႈ ဢၼ်တပ်ႉသိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉၼၼ်ႉ ဝႃႈၼႆၶႃႈ။ TNLA လၢတ်ႈဝႃႈ ၼႂ်းဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇၼၼ်ႉ ၶၢဝ်းယၢမ်းဝၢႆးဝၼ်း 1 မူင်း 30 မိၼိတ်ႉ တပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇလူင် 250 ပွင်ႇ တႃႇသွင်လုၵ်ႈလႄႈ မၢၵ်ႇလူင်ယေႃးၵၢတ်ႉ ႁူၵ်းလုၵ်ႈ လူင်းသႂ်ႇၼႂ်းၸႄႈဝဵင်းမိူင်းမိတ်ႈထႅင်ႈၼႆၶႃႈ။ ယဝ်ႉၵေႃႈ ယၢမ်းၵၢင်ၼႂ် 6 မူင်းပၢႆၼၼ်ႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈဢဝ်ႁိူဝ်းမိၼ်ၵႅၼ်ႉၾၢႆႇတႃႇ ပွႆႇမၢၵ်ႇလူင် 250 ပွင်ႇ သၢမ်လုၵ်ႈ တူၵ်းသႂ်ႇဝၢၼ်ႈဝၢႆးပွင်း ၸႄႈဝဵင်းမိူင်းမိတ်ႈၼၼ်ႉသေလႄႈ ႁဵတ်းႁႂ်ႈမီးၵူၼ်းဝၢၼ်ႈလႆႈလူႉတၢႆထိုင်တီႈပႅတ်ႇၵေႃႉ ၼႂ်းၼၼ်ႉပႃးတင်းလုၵ်ႈဢွၼ်ႇသွင်ၵေႃႉလႄႈ မီးၵူၼ်းမၢတ်ႇၸဵပ်းထႅင်ႈၸဵတ်းၵေႃႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 10 ၼၼ်ႉၵေႃႈ ၵူၼ်းမိူင်းပႅတ်ႇၵေႃႉ ပႃးတင်းလုၵ်ႈဢွၼ်ႇသွင်ၵေႃႉ လႆႈမၢတ်ႇၸဵပ်းၸဵတ်းၵေႃႉ သဵင်ႈၵႃႈ တိူဝ်ႉၺႃးႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇ ယွမ်း 10 လင်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼႆႉၵေႃႈ ယွၼ်ႉပိူဝ်ႈထုၵ်ႇႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇၼႂ်းဝၢၼ်ႈမႂ်ႇမႆႉႁုင်း ၸႄႈဝဵင်းမိူင်းလူင်ၼၼ်ႉသေလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆ 10 ၵေႃႉ မၢတ်ႇၸဵပ်းသၢမ်ၵေႃႉၼႆၶႃႈ။ ဝဵင်းလႄႈဝၢၼ်ႈ ဢၼ်တပ်ႉသိုၵ်းတဢၢင်း TNLA ၵုမ်းၵမ်ဝႆႉ ၺႃးၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝၢႆးသေလႄႈ တႄႇၼႂ်းဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇမႃး တေႃႇပေႃးထိုင်ၼႂ်းဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇၼႆႉ ၼႂ်းၶၢဝ်းတၢင်း 9 ဝၼ်းၵူၺ်း ႁဵတ်းႁႂ်ႈမီးၵူၼ်းလူႉတၢႆ 28 ၵေႃႉ ၼႂ်းၼၼ်ႉပႃးတင်းလုၵ်ႈဢွၼ်ႇသီႇၵေႃႉ ယဝ်ႉၵေႃႈ မီးၵူၼ်းမၢတ်ႇၸဵပ်း 27 ၵေႃႉ ၼႂ်းၼၼ်ႉပႃးတင်းလုၵ်ႈဢွၼ်ႇၵဝ်ႈၵေႃႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်သိုၵ်းမၢၼ်ႈၼေႃႈ သူင်ႇၶိူင်ႈမိၼ်တိုၵ်း ပွႆႇမၢၵ်ႇသႂ်ႇလၢႆၸႄႈဝဵင်းၼႆၶႃႈ။ မိူဝ်ႈလဵဝ်ၼႆႉ လၢမ်းၵႂႃႇသီႇၸႄႈဝဵင်းယဝ်ႉၼႆၶႃႈၼေႃႈ ဢၼ်သိုၵ်းမၢၼ်ႈသူင်ႇၶိူင်ႈမိၼ်တိုၵ်းသေလႄႈ မိူဝ်းပွႆႇမၢၵ်ႇသႂ်ႇႁၢဝ်ႈႁႅင်းၼႆႉၼႆၶႃႈ။ ၼႂ်းၶၢဝ်းတၢင်း ဝူင်ႈပူၼ်ႉမႃးၼႆႉၼႆၶႃႈၼေႃႈ တၢင်းၽၢႆႇသိုၵ်းမၢၼ်ႈၼႆႉ သူင်ႇၶိူင်ႈမိၼ်တိုၵ်း မိူဝ်းပွႆႇမၢၵ်ႇသႂ်ႇၵမ်ႈၼမ် တပ်ႉပႆႇတိၼ်တႄႉၵေႃႈ ဢမ်ႇပႆႇၶိုပ်ႈၼႃႈ ဢမ်ႇပႆႇၶိုၼ်ႈၼႃႈသိုၵ်းၶဝ်ၼင်ႇၵဝ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ တပ်ႉၵၢင်ႁၢဝ်တႄႉ မိူဝ်းပွႆႇမၢၵ်ႇသႂ်ႇ ၶိုၵ်ႉၶိုၵ်ႉယဝ်ႉယဝ်ႉၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၸုမ်းလုၵ်ႉၽိုၼ်ႉလႄႈသိုၵ်းမၢၼ်ႈ ႁူမ်ႈတင်း PNO ႁိမ်ၵၼ်တိုၵ်းဢဝ်ၵျွင်းၽြႃး လွႆမႆႉသၢင်း ၸႄႈဝဵင်းပၢင်လွင်းၼႆၶႃႈ။ ၶွင်ႇသီႇသိုၵ်းမၢၼ်ႈ ႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢိၵ်ႇပႃးတင်းတပ်ႉသိုၵ်းလုၵ်ႉၽိုၼ်ႉၶဝ်ၼႆၶႃႈၼေႃႈ ႁိမ်ၵၼ်တိုၵ်းသိမ်းဢဝ်ၵျွင်းၽြႃး ဢၼ်မီးတီႈႁိမ်းဝၢၼ်ႈလွႆမႆႉသၢင်း ၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ဢၼ်ပဵၼ်သုၼ်ၵၢင်ၵၢၼ်သိုၵ်းၼၼ်ႉ လႆႈႁူႉၸွမ်းလႅင်ႈၶၢဝ်ႇ တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈပဢူဝ်း PNDF KK ဢၼ်ၶဝ်ႈပႃးၼႂ်းၵၢၼ်တိုၵ်းၼၼ်ႉ ပိုၼ်ၽၢဝ်ႇဝႆႉၼင်ႇၼႆ။ ၸုမ်းလုၵ်ႉၽိုၼ်ႉၶဝ် တႄႇတိုၵ်းသိမ်းဢဝ်လႆႈတီႈၵျွင်းၽြႃး ယိၼ်းသူၺ်ႇပီႇဢေႇ ၼႆၶႃႈၼႃႇ ၸဵမ်မိူဝ်ႈၼႂ်းဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇၼၼ်ႉသေယဝ်ႉ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇၼႆႉ ၸုမ်းလုၵ်ႉၽိုၼ်ႉၶဝ် လႆႈၶိုၼ်းထွႆပၼ်သိုၵ်းမၢၼ်ႈလႄႈတင်း PNO ၶဝ်ၵႂႃႇၼႆ ၽူႈမီးပုၼ်ႈၽွၼ်း PNDF KK ၶုၼ်မျၢတ်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၶဝ် ၼႂ်းဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇၼၼ်ႉၼင်ႇၼႆ။ ဝၼ်းၼၼ်ႉ ႁဝ်းၶႃႈၶိုၼ်ႈၵႂႃႇသိမ်းဢဝ်ၵျွင်းၽြႃးၼၼ်ႉၶႃႈဢေႃႈ။ ၶဝ်ဢဝ်ႁႅင်းသိုၵ်းတင်းၼမ်လႄႈ ဢဝ်တူၼ်းမႃးလေႃႇတိုၵ်းလႄႈ ႁဝ်းၶႃႈၸင်ႇလႆႈထွႆဢွၵ်ႇပၼ်ၶိုၼ်းၶႃႈ။ ၸင်ႇၵိုတ်းသိုၵ်းဝႆႉၶႃႈ။ ဢွင်ႈတီႈၼႆႈ ပဵၼ်ဢွင်ႈတီႈဢၼ်လွင်ႈယႂ်ႇ တႃႇပၢႆးၵၢၼ်သိုၵ်းၵေႃႈဝႃႈလႆႈၶႃႈ။ ၶဝ်ၽွၵ်ႈၶဝ်ႈၵႂႃႇလႆႈတၢင်းႁွင်ႇယဝ်ႉသေတႃႉ ၵူၺ်းၵႃႈ ၼႃႈတၢင်းတူၵ်းၼႆႉ ၶဝ်ႈဢမ်ႇလႆႈၶႃႈ။ ပၢင်တိုၵ်းၵၼ်ဝႃႈၼႆႉ ဢမ်ႇၸၢင်ႈပေႃႉၶႅပ်းႁၢင်ႈသိုၵ်းမၢၼ်ႈလႄႈတင်း PNO ၶဝ်လႆႈဝႃႈၼႆၶႃႈ။ လႆႈႁၼ်ဝႃႈ ၸုမ်း PNO ၸိူဝ်းလႆႈတၢႆၵႂႃႇတီႈၼႂ်းပၢင်တိုၵ်းၸိူဝ်းၼၼ်ႉ ဢဝ်ဝႃႇတပၢႆးဝူၼ်ႉၶဝ်သေလႄႈ ပိုတ်ႇၼႄ ၼိူဝ်သိုဝ်ႇတူင်ႇဝူင်းၵူၼ်းဝႆႉယူႇၼႆၶႃႈ။ ယၢမ်းလဵဝ် တပ်ႉသိုၵ်းမၢၼ်ႈလႄႈတင်း တပ်ႉသိုၵ်းပျီႇတူႉၸိတ်ႉပဢူဝ်း PNO ၶဝ်ၼႆၶႃႈၼေႃႈ သိမ်းဢဝ်ၵျွင်းၽြႃးၼၼ်ႉယဝ်ႉသေလႄႈ ဢဝ်ၵွင်ႈလူင် ၵွင်ႈႁေႃႇဝီႇၸႃႇၶဝ် မႃးတင်ႈဝႆႉသေဢမ်ႇၵႃး တပ်ႉ ၶမယ 336 ၽၢႆႇၶုၼ်ၼၼ်ႉၵေႃႈ ယိုဝ်းၵွင်ႈလူင်ၵမ်ႉၸွႆႈထႅမ်ပၼ်သေလႄႈ ၶွၼ်ႁႅင်းသိုၵ်းၶဝ် တီႈၼႂ်းတပ်ႉ ၸကၶ 7 ဝႆႉထႅင်ႈယူႇၼႆၶႃႈ။ ပေႃးဝႃႈယူႇၼိူဝ်ၵျွင်းလွႆၽြႃးၼၼ်ႉသေလႄႈ ယၵ်ႉမုင်ႈတူၺ်းၸိုင် တေလႆႈႁၼ် ဝၢၼ်ႈလွႆမႆႉသၢင်း ဝၢၼ်ႈမိူင်းပႅတ်ႈ ဝၢၼ်ႈမွၵ်ႇ ၸိူဝ်းၼႆႉလီလီသေဢမ်ႇၵႃး ၸႂ်ႉတိုဝ်းတၢင်းတူၼ်းသေလႄႈ ၸွႆႈထႅမ်ပၼ်ငၢႆႈငၢႆႈယူႇၼႆၶႃႈဢေႃႈ။ ယွၼ်ႉၶိုၼ်းပဵၼ်ပၢင်တိုၵ်းလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵေႃႇမႆႉသၢင်း ဝၢၼ်ႈပိၼ်ႇပူၺ်ႇ ဝၢၼ်ႈၼမ်ႉၼဵင်ႈ ဝၢၼ်ႈလူင်ပႅၼ်ႈ ဢိူင်ႇလူင်ပႅၼ်ႈ လႄႈ ဝၢၼ်ႈႁိမ်းႁွမ်း ၼႂ်းပိုၼ်ႉတီႈပဵၼ်ပၢင်တိုၵ်းၸိူဝ်းၼႆႉ လႆႈဢွၼ်ၵၼ်ငိူင်ႉပၢႆႈၽေးပၢင်တိုၵ်းဝႆႉၼႆၶႃႈ။ ပိုၼ်ႉတီႈၸိူဝ်းၼႆႉ မိူဝ်ႈလိူၼ်သႅပ်ႇထႅမ်ႇပႃႇ ဝူင်ႈထူၼ်ႈသွင်ၼၼ်ႉ သိုၵ်းမၢၼ်ႈလႄႈတင်း ပျီႇတူႉၸိတ်ႉပဢူဝ်း PNO ၶဝ် ဢဝ်ဢဵၼ်ႁႅင်းသိုၵ်းၼပ်ႉႁဵင် ထူဝ်းသိုၵ်းၶဝ်တိုၵ်းသိမ်းဢဝ်ၶိုၼ်းလႆႈသေတႃႉ ယၢမ်းလဵဝ် သိုၵ်းလုၵ်ႉၽိုၼ်ႉ ၶွၼ်ႁႅင်းၶဝ်သေလႄႈ ၶိုၼ်းၶဝ်ႈမႃးလေႃႇတိုၵ်းထႅင်ႈယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ တၢင်းၽၢႆႇပျီႇတူႉၸိတ်ႉပဢူဝ်း PNO ႁူမ်ႈၵၼ်တင်းသိုၵ်းမၢၼ်ႈသေလႄႈ ၶိုၼ်းတိုၵ်းသိမ်းဢဝ်ၶိုၼ်း ၵျွင်းၽြႃးလွႆမႆႉသၢင်းၼၼ်ႉၼႆၶႃႈ။ တၢင်းၽၢႆႇ PDF ၶဝ်လႆႈထွႆပၼ်ၶိုၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းၽၢႆႇသိုၵ်းမၢၼ်ႈ လႄႈတင်း ပျီႇတူႉၸိတ်ႉပဢူဝ်း PNO ၶဝ်ၼႆႉၼႆႉၶႃႈၼေႃႈ မီးဢဵၼ်ႁႅင်းၶိူင်ႈၵွင်ႈၵၢင်ႇ တဵမ်တဵမ်ထူၼ်ႈထူၼ်ႈ ဢမ်ႇဝႃႈတေပဵၼ် ၶိူင်ႈၵွင်ႈၵၢင်ႇ ဢၼ်ၶိုတ်းၵၢပ်ႈ ဢၼ်ၸႂ်ႉတူၼ်းသေလႄႈ တိုၵ်းယိုဝ်းဢဝ်ၼၼ်ႉၶႃႈယဝ်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ပူႇၵႄႇလႄႈ ၽၢႆႇႁူမ်ႇလူမ်ႈဝၢၼ်ႈ ဢၼ်ယူႇပႃႈတႂ်ႈသိုၵ်းမၢၼ်ႈ ဝဵင်းယႂႃႇငၢၼ်ႇ ၺႃးၶႃႈႁႅမ်တၢႆၼႆၶႃႈ။ ပူႇၵႄႇဝၢၼ်ႈတပ်ႉၵုင်းၼႆႉၶႃႈၼေႃႈ ဢိူင်ႇၵႅၼ်ႇတေႃး လႄႈ ၽူႈၶဝ်ႈၸုမ်းၽၢႆႇၽဵဝ်ႈမူၺ်ႉ ၸုမ်းၵေႃႇၵၢၼ်ႁၢႆႉ ဢၼ်ယူႇပႃႈတႂ်ႈသိုၵ်းမၢၼ်ႈ ၽၢႆႇႁူမ်ႇလူမ်ႈပိုၼ်ႉတီႈ ဝၢၼ်ႈမျႃႉတိင်းတၢၼ်ႇ ၼႂ်းၸႄႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်း ၺႃးၸုမ်းဢမ်ႇႁူႉၽၢႆႇ ဢဝ်မိတ်ႈတႅင်းႁႅမ်တၢႆ ဝႃႈၼႆၶႃႈ။ ၼႂ်းဝၼ်းထီႉ 5 လိူၼ်ထူၼ်ႈ 10 2025 ၽူႈၵွၼ်းဝၢၼ်ႈတပ်ႉၵုင်း ဢူးပႃႉမူၺ်း ဢႃႇယု 45 ပီ လႄႈ ၽူႈၶဝ်ႈၸုမ်းၽၢႆႇႁူမ်ႇလူမ်ႈပိုၼ်ႉတီႈ ဢူးမဵဝ်းၵျေႃႇ ဢႃႇယု 39 ပီ ၺႃးၸုမ်းဢမ်ႇႁူႉၽၢႆႇ ဢဝ်မိတ်ႈတႅင်းၶႃႈႁႅမ်တၢႆ တီႈပွၵ်ႉမဵဝ်းၵုင်း ၼႂ်းဝဵင်းယႂႃႇငၢၼ်ႇ ဝႃႈၼႆၶႃႈ။ ၼၢင်းယိင်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၽူႈၵွၼ်းတပ်ႉၵုင်း လႄႈ ၵူၼ်းဝၢၼ်ႈမျႃႉတဵင်းတၢၼ်ႇ ၺႃးတႅင်းတၢႆ တီႈၶွၵ်ႈမူ ဢၼ်မီးတီႈၼႂ်းပွၵ်ႉမဵဝ်းၵုင်း ၼႂ်းဝဵင်းၼၼ်ႉၶႃႈ။ သွင်ၵေႃႉၼၼ်ႉ ႁူမ်ႈၵၼ်တင်းသိုၵ်းမၢၼ်ႈသေလႄႈ ၵႆႉမႂ်ၵိၼ်ငိုၼ်းၵူၼ်းဝၢၼ်ႈၼႃႇၶႃႈ။ ပဵၼ်ၽႂ်မႃးၶႃႈႁႅမ်ၵႂႃႇ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈႁူႉၸွမ်းၼႆၶႃႈဢေႃႈ။ ပူႇၵႄႇဢၼ်ၺႃးၶႃႈႁႅမ်တၢႆယၢမ်းလဵဝ်ၼႆႉ ပဵၼ်ၵူၼ်းၵႆႉမႂ်ၵိၼ်ငိုၼ်းၵူၼ်းဝၢၼ်ႈသေဢမ်ႇၵႃး ပေႃးဝႃႈဢမ်ႇမီးလွင်ႈပဵင်းပေႃးၸႂ်တေႃႇၵူၼ်းဝၢၼ်ႈၵေႃႈ ၵႆႉၵႂႃႇၸႅင်ႈလၢတ်ႈသိုၵ်းမၢၼ်ႈၼႃႇၼႆ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၸူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ တီႈဝဵင်းယႂႃႇငၢၼ်ႇၼႆႉ ပူႇၵၢင်ႉပူႇၵႄႇ ပူႇၵွၼ်းဢိူင်ႇ ၵမ်းၵမ်းၺႃးၶႃႈႁႅမ်တၢႆၶႃႈ။ ပေႃးဝႃႈၵမ်းၼႆႉတႄႉၵေႃႈ မီးၵႂႃႇႁႃႈပွၵ်ႈယဝ်ႉၶႃႈဢေႃႈ။ ဢမ်ႇႁူႉဝႃႈပဵၼ်ၽႂ်ၸုမ်းလႂ် လူင်းမိုဝ်းၶႃႈႁႅမ်တၢႆၶႃႈ။ ငဝ်းလၢႆးၸိူင်ႉၼႆ ၽႂ်ၵေႃႈဢမ်ႇႁတ်းဢမ်ႇၶႂ်ႈႁဵတ်း ပူႇၵၢင်ႉပူႇၵႄႇလႄႈ ၵွၼ်းဢိူင်ႇထႅင်ႈယဝ်ႉ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ တီႈၼႆႈၼႆႉ ၵၢင်ႉၵႄႇၵွၼ်းဢိူင်ႇ ၺႃးၶႃႈႁႅမ်တၢႆၼႆႉ တေမီးႁႃႈပွၵ်ႈယဝ်ႉၶႃႈ။ ၵႆႉၺႃးၶႃႈႁႅမ်တၢႆၼႃႇလႄႈ ၽႂ်ဢမ်ႇႁတ်းႁဵတ်း ပူႇၵၢင်ႉပူႇၵႄႇၶႃႈ။ ၵူၺ်းၵႃႈ ပေႃးဝႃႈၽၢႆႇသိုၵ်းမၢၼ်ႈတဵၵ်းၸႂ်ႉႁဵတ်းသမ်ႉ ဢမ်ႇၶႂ်ႈႁဵတ်းၵေႃႈ ၵႃႈလႆႈႁဵတ်းၶႃႈ။ ႁဵတ်းၵၢင်ႉၵႄႇၼႆႉ မီးၽေးၼႃႇၶႃႈၼေႃႈ။ ၽၢႆႇပုၼ်ႉၵေႃႈလႆႈၵူဝ် ၽၢႆႇၼႆႉၵေႃႈလႆႈၵူဝ်ၶႃႈ ဝႃႈၼႆ။ ဝၢႆးပဵၼ်လွင်ႈၵၢင်ႉၵႄႇ ၺႃးၶႃႈႁႅမ်တၢႆယဝ်ႉၼႆႉ ပလိၵ်ႈသိုၵ်းမၢၼ်ႈ ထႅမ်ႁႅင်းသိုၵ်းသေလႄႈ လိုပ်ႈလမ်းၵူတ်ႇထတ်းၼႂ်းပိုၼ်ႉတီႈ ႁၢဝ်ႈႁႅင်းၶႃႈ။ လိူဝ်သေၼၼ်ႉ ၶဝ်ထၢင်ႇထိူမ်ဝႃႈ ၵဵဝ်ႇၵွင်ႉတင်းၸုမ်းလုၵ်ႉၽိုၼ်ႉ PDF ၼႆ တီႉၺွပ်းပေႃႉႁႅမ် ႁဵတ်းႁႂ်ႈၵူၼ်းမိူင်းလႆႈမႆႈၸႂ် လွင်ႈႁူမ်ႇလူမ်ႈဝႆႉႁၢဝ်ႈႁႅင်း ဢမ်ႇၸၢင်ႈၵႂႃႇႁဵတ်းၵၢၼ်လွတ်ႈလွတ်ႈလႅဝ်းလႅဝ်း ဝႃႈၼႆၶႃႈဢေႃႈ။ မိူၼ်ၼင်ႇၼႆၵူၺ်းၼင်ႇၵဝ်ႇၼႆၶႃႈ ၼႂ်းဝၼ်းထီႉ 26 လိူၼ်ထူၼ်ႈ 11 2024 ၼႆၶႃႈၼေႃႈ ယၢမ်းၵၢင်ၶမ်ႈ 6 မူင်းၼၼ်ႉၵေႃႈ ပူႇၵၢင်ႉပူႇၵႄႇ ဝၢၼ်ႈၽယႃးၵီးၵုင်း ဝဵင်းယႂႃႇငၢၼ်ႇၼႆၶႃႈ တိုၵ်ႉဢုပ်ႇၵၼ်တင်းၵူၼ်းဝၢၼ်ႈၵေႃႉၼိုင်ႈယူႇၼၼ်ႉ မီးၽူႈၸၢႆးဢမ်ႇႁူႉၽၢႆႇသွင်ၵေႃႉ ၶဝ်ႈႁိူၼ်းမႃး ယိုဝ်းတၢႆထိုင်တီႈၶႃႈ တင်းပူႇၵၢင်ႉပူႇၵႄႇလႄႈ ၵူၼ်းဝၢၼ်ႈတင်းသွင်ၵေႃႉၼႆၶႃႈၼေႃႈ။ ဝဵင်းယႂႃႇငၢၼ်ႇၼႆႉ ၵူႈပွၵ်ႈပွၵ်ႈ ၵွၼ်ႇသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼၼ်ႉ ၼွၵ်ႈလိူဝ်သေသိုၵ်းမၢၼ်ႈယဝ်ႉ ဢမ်ႇမီးၸုမ်းယိပ်းၵွင်ႈၵၢင်ႇ ဢမ်ႇမီးၸုမ်းလုၵ်ႉၽိုၼ်ႉ ၼႂ်းမိူင်းတႆးၼႆႉ လႆႈဝႃႈပဵၼ်ပိုၼ်ႉတီႈဢၼ်ၵတ်းယဵၼ်ယူႇၶႃႈ ငၢႆႈသေပိူၼ်ႈတီႈၼိုင်ႈၶႃႈ။ ၵူၺ်းၵႃႈ ၸူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၸုမ်းလုၵ်ႉၽိုၼ်ႉသိုၵ်းမၢၼ်ႈၵေႃႈမီးမႃး သိုၵ်းမၢၼ်ႈၵေႃႈထႅမ်ႁႅင်းသိုၵ်း ၶဝ်ႈတဝ်ၼႂ်းဝၢၼ်ႈၼႂ်းဝဵင်းသေလႄႈ ယိင်ႈၶႅၼ်းတဵၵ်းတဵင်ပေႉၵိၼ်ၵူၼ်းမိူင်းၼႂ်းပိုၼ်ႉတီႈ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းယႂႃႇငၢၼ်ႇၼႆႉၼေႃႈ ပူႇၵၢင်ႉပူႇၵႄႇ ဢၼ်ယူႇပႃႈတႂ်ႈသိုၵ်းမၢၼ်ႈၼႆႉၶႃႈ။ ၵူၺ်းၵႃႈ ပူႇၵၢင်ႉပူႇၵႄႇၸိူဝ်းၼႆႉတႄႉၵေႃႈ ပေႉၵိၼ်ၵူၼ်းမိူင်းၼၼ်ႉၶႃႈၼေႃႈ။ ၶႂ်ႈလႆႈငိုၼ်း ၵမ်းၵမ်းၵႆႉၵဵပ်းငိုၼ်းၵူၼ်းမိူင်း ႁူမ်ႈတင်းသိုၵ်းမၢၼ်ႈသေလႄႈ ၵဵပ်းငိုၼ်းၵူၼ်းမိူင်းၼႆႉၶႃႈ။ တေပဵၼ်လွင်ႈၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းမိူင်းဢမ်ႇပဵင်းပေႃးၸႂ်သေလႄႈ မႃးၶႃႈႁႅမ်တၢႆပႅတ်ႈ ဢမ်ႇၼၼ်ၵေႃႈ လႅပ်ႈတေပဵၼ်ၸုမ်းလုၵ်ႉၽိုၼ်ႉၶဝ်ၼႆႉၶႃႈၼေႃႈ သႂ်ႇၶူဝ်းၵူၼ်းႁိူၼ်းသေလႄႈ မႃးၶႃႈႁႅမ်တၢႆၵေႃႈပဵၼ်လႆႈၼႆၶႃႈ။ ၵေႃႈပေႃးဝႃႈပေႉၵိၼ်ၵူၼ်းမိူင်း ႁဵတ်းလႆႈၼိူဝ်ၵူၼ်းမိူင်းတႄႉၵေႃႈ ဢမ်ႇထုၵ်ႇလီဝႆႉၵိုတ်းၼင်ႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉတႄႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႉလဵဝ် မႂ်ႇသုင်ၶႃႈ။